ၶႃႈ။ တူၺ်းၶႃႈလူး ၼႂ်းမိူင်းတႆးၼႆႉ လႅပ်ႈၸွင်ႇမီးၼမ်ၼႃႇ။ ဢၼ်ၼႆႉ ပေႃးသူၸဝ်ႈၵႂႃႇ ၵူၼ်းၼုမ်ႇႁဝ်းၶဝ်ၶႃႈၼေႃႈ ၼၼ်ႉၵေႃႈ ၸိူဝ်းသူၼ်ၸႂ်ဢိၼ်ႇထႃႇၼႅတ်ႉၼၼ်ႉ ၵႂႃႇသွၵ်ႈႁႃတူၺ်းလႆႈ။ ပေႃးၶႃႈၵႂႃႇတႅမ်ႈဝႃႈ မျၢၼ်ႇမႃႇၼႆၶႃႈၼေႃႈ ဢွၵ်ႇမႃးမီး 28 ၶိူဝ်းၶႃႈ တေႁၢႆၼႆၶႃႈဝႃႈၼႆ ၸမ်တေႁၢႆ မီး 28 ၶိူဝ်း။ ၼႂ်း 28 ၶိူဝ်းၼႆႉ ဢၼ်ႁၢႆယဝ်ႉမီးသၢမ်ၶိူဝ်းၶႃႈ။ သီလမ်လမ်ၼၼ်ႉၼႆႉ သီလမ်လမ် ဢၼ်ပဵၼ်ၸုတ်ႇပဵၼ်ၸုတ်ႇၼၼ်ႉ ႁၢႆယဝ်ႉၶႃႈဝႃႈၼၼ်။ ဢၼ်လႅင်လႅင်ၸိူဝ်းၼႆႉ ပႃးသင်ၶလႃႇၶႃႈၼေႃႈ။ ဢၼ်လႅင်လႅင်ၼႆႉ ပွင်ႇဝႃႈ ဢၼ်ၸမ်ႁၢႆသေပဵၼ်သုတ်းမၼ်း ပႃးသင်ၶလႃႇၼႆႉ ၸႂ်ဢမ်ႇလီၼင်ႇၵဝ်ႇၼေႃႈ။ တေပႃးၼႂ်းမိူင်းတႆးၼႆႉ ၼမ်ၼမ်ၶႃႈၼႆႉ။ ပီႈၼွင်ႉပလွင်ႁဝ်းၶႃႈၵေႃႈပႃး၊ ပီႈၼွင်ႉဝႃႉၵေႃႈပႃးၶႃႈ။ သီလႅင်ၼၼ်ႉၶႃႈၼေႃႈ။ ၼႂ်းၼႆႉ ပေႃးဝႃႈမီးၵူၼ်းၼုမ်ႇပလွင်ႁိုဝ်ၼၼ်ႉၵေႃႈ ဢၼ်ၼႆႉႁိုဝ်ၵေႃႈ ၵၢၼ်ၸိူဝ်ႉၶိူဝ်းၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇႁဵတ်းၵၢၼ်မိူင်းႁႂ်ႈတိုၵ်းတိၵ်းတိၵ်း မၢင်ပွၵ်ႈမႃး၊ ဢမ်ႇၼၼ်ၵေႃႈ လူဝ်ႇလႆႈယိပ်းၵွင်ႈၵၢင်ႇႁႂ်ႈတိုၵ်းတိၵ်းတိၵ်း ဢမ်ႇၸႂ်ႈ။ ႁဵတ်းႁႂ်ႈၸဝ်ႈၵဝ်ႇမီးၸိူဝ်ႉမီးၶိူဝ်းဝႆႉ မီးၵူၼ်းဝႆႉၼမ်ၼမ်ၼႆႉ ၵၢၼ်ဝၢၼ်ႈမိူင်းဢၼ်ဝႃႈ မၼ်းမီးလွင်ႈလႅၵ်ႈလၢႆႈယူႇ။ ၸိုဝ်ႈဝၼ်းၼႆႉၵေႃႈ ဝၼ်းမိူဝ်းၼႃႈ ထႅင်ႈ 10 20 ပီ 100 ပီ တိုၵ်ႉလႆႈယူႇ။ ဢၼ်လမ်ႇလွင်ႈသုတ်းၼႆႉ ယႃႇပေႁႂ်ႈၶိူဝ်းႁၢႆၵူၺ်းၶႃႈ လမ်ႇလွင်ႈသုတ်းသုတ်း။ ပေႃးဝႃႈၶိူဝ်းၼႆႉ ယင်းတိုၵ်ႉမီးယူႇတႄႉ မိူင်းဢၼ်ဝႃႈၼၼ်ႉ ဢမ်ႇလႆႈမိူဝ်ႈၼႆႉၵေႃႈ မီးထႅင်ႈမိူဝ်းၼႃႈ ဝၼ်းမိူဝ်းၼႃႈ တင်းၼမ်ၶႃႈၼေႃႈ။ ယွၼ်ႉၼၼ် သင်ၸိူဝ်ႉဝႃႈ ၶိူဝ်းၼႆႉႁၢႆၵႂႃႇယဝ်ႉဝႃႈလူးၼႆ ၵၢၼ်မိူင်းၼႆႉ တေႁဵတ်းတႃႇဢီႈသင်ၼႆၶႃႈၼေႃႈ။ တႃႇၵူၼ်း ပေႃးပဵၼ်တႃႇၵူၼ်းၼႆၵေႃႈ ဢမ်ႇလူဝ်ႇမီးပႃႇတီႇၸိူဝ်ႉၶိူဝ်းၶႃႈၼေႃႈ။ လူဝ်ႇမီးပႃႇတီႇၼူၵ်ႉလႅင်ႁိုဝ် ၸမ်ႉၽုၼ်ႉႁိုဝ် ဢီႈသင်ႁိုဝ် ဢီႈသင်ႁိုဝ် ၼၼ်ႉၶႃႈၼေႃႈၼႆ။ ဢၼ်ၼႆႉ ဢၼ်ၶႃႈမႃးတူၵ်းၸႂ်ႁႅင်းႁႅင်းၶႃႈၼေႃႈ သီၶၢဝ် ဢၼ်တိုၵ်ႉႁႃဢွၵ်ႇမႃးပႆႇႁိုင်ၶႃႈၼႃႇ။ ၶႃႈယၢမ်ႈၶဝ်ႈတူၺ်းၼႂ်းဝႅပ်ႉသၢႆႉၼႆႉ မိူဝ်ႈပီ 2010 မိူဝ်ႈၶႃႈတိုၵ်ႉတေတႅမ်ႈ ထီႇသိတ်ႉၶႃႈ မိူဝ်ႈတေႁပ်ႉၶူးၼၼ်ႉၼႃႇ ၶႃႈၶဝ်ႈတူၺ်းပွၵ်ႈၼိုင်ႈ မၼ်းမီး 21 ၶိူဝ်းဝႆႉ မီး 21 ၶိူဝ်းဝႆႉမိူဝ်ႈၼၼ်ႉ။ ၽိူဝ်ႇဝႃႈ ၶႃႈတေတႅမ်ႈထႅင်ႈ လိၵ်ႈထႅင်ႈပွၵ်ႈၼိုင်ႈ ၶႃႈၶိုၼ်းမႃးၶဝ်ႈတူၺ်း ဢမ်ႇပႆႇႁိုင် မိူဝ်ႈပူၼ်ႉမႃး 2 ဝူင်ႈၼႆႉၵူၺ်း ၶႃႈၶဝ်ႈတူၺ်းၼႆႉ မီးမႃး 28။ ၼႂ်းၶၢဝ်းတၢင်း 8 ပီၶႃႈၼႃႇ ၶႃႈဢမ်ႇၶဝ်ႈတူၺ်းၼႆႉ လိူဝ်မႃးထႅင်ႈၸဵတ်းၶိူဝ်းၶႃႈၼႃႇ။ ၼႂ်းဝႅပ်ႉသၢႆႉဢၼ်ၼၼ်ႉၼႃႇ လိူဝ်မႃးဢီႈသင်ၶႃႈလႃႇ ဢၼ်တူၵ်းၸႂ်သေပိူၼ်ႈသုတ်းၼႆႉ မွၼ်းၶႃႈ ပီႈၼွင်ႉမွၼ်း ပၢႆမီးပီႇၼႄႇၶႃႈၼေႃႈ။ မီးမိူင်းၶႃႈၼေႃႈ မီးပီႇၼႄႇၶႃႈ မီးႁူင်းႁဵၼ်းၸိူဝ်ႉၸၢတ်ႈပဵၼ် 136 လင်ၶႃႈၼႃႇ ပီႈၼွင်ႉမွၼ်းၼႆႉ။ ၵူၺ်းၵႃႈ ပႃးၼႂ်းၶိူဝ်းဢၼ်ၸမ်ႁၢႆၶႃႈဝႃႈ။ ယွၼ်ႉၼၼ် ယဝ်ႉၵေႃႈ မိူင်းမွၼ်းၼႆႉ ယၢမ်ႈမီးၶုၼ်ႁေႃၶမ်းၶႃႈၼေႃႈ ယၢမ်ႈမီးၶုၼ်ႁေႃၶမ်း ယၢင်ႈဢွမ်ႇပေႉမႃး ယူႇထိုင်ဢုပ်ႉပိူင်ႇမႃး ၼႂ်းမိူင်းထႆး မိူင်းၶမ်ႇပူဝ်းတီးယႃး ယူႇၸမ်ၸမ်ၼႆႉၼၼ်ႉၶႃႈၼေႃႈ ပဵၼ်ပွင်ႉႁေႃသႅင်လူင်မႃး။ ၸဝ်ႈလဵဝ်ၼႆႉ ၸမ်တီႈဢၼ်ဝႃႈ ၸမ်ႁၢႆၶႃႈဝႃႈ။ တေႃႈၼင်ႇမွၼ်းယင်းႁၢႆလႆႈ ပီႈၼွင်ႉတႆးၶႃႈလူး ဢမ်ႇၵူဝ်ပႃးမႃးၼႂ်းဝႅပ်ႉသၢႆႉၼႆႉသေ ဝၼ်းဝၼ်းၶႃႈၼႃႇ ၼႆၶႃႈၼေႃႈ။ ႁဝ်းၶႃႈတေႁဵတ်းသင်ၶႃႈလႃႇ ပႃႇတီႇၵၢၼ်မိူင်းၸိူဝ်းၼႆႉ တပ်ႉသိုၵ်းၸိူဝ်းၼႆႉ ဢမ်ႇမႆႈၸႂ်ၶႃႈႁႃႉ ၼႆၶႃႈၼေႃႈ။ ႁဝ်းၶႃႈတႄႉ ယွၼ်ႉပိူဝ်ႈဝႃႈ သႂ်ႇၸိုဝ်ႈဝႆႉဝႃႈ ၵေႃတႆးၼႆၶႃႈၼႃႇ မႆႈၸႂ်သုတ်းသုတ်းၶႃႈယဝ်ႉ မႆႈၸႂ်သုတ်းသုတ်းၶႃႈယဝ်ႉ။ ယွၼ်ႉၼၼ် ႁဝ်းၶႃႈႁဵတ်းသင်လႆႈၼႆၶႃႈ ၶေႃႈထၢမ်ၶိုၼ်းၶႃႈ။ ၸုမ်းတႆးတင်းလၢႆ ႁဝ်းႁဵတ်းဢီႈသင်လႆႈၼႆၶႃႈဝႃႈ။ ၶႃႈတႄႉဝႃႈၸိူင်ႉႁိုဝ်လႃႇ ၸိူဝ်းဢၼ်သႂ်ႇၸိုဝ်ႈတႆးတင်းမူတ်းမူတ်းၸိူဝ်းၼၼ်ႉ မီးပုၼ်ႈၽွၼ်းၶႃႈ။ ဢမ်ႇၸႂ်ႈႁဝ်းၶႃႈၵေႃႉလဵဝ် ဢမ်ႇၸႂ်ႈႁဝ်းၶႃႈၸုမ်းလဵဝ်ၼေႃႈ။ ပေႃးယင်းတိုၵ်ႉသႂ်ႇၸိုဝ်ႈၸုမ်းၸဝ်ႈၵဝ်ႇၼၼ်ႉ ပႃးတႆး မီးပုၼ်ႈၽွၼ်းၵူႈၸုမ်းၶႃႈၼေႃႈ။ ငဝ်ႈငုၼ်း တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ဢႅင်ႇ တီႇမူဝ်ႇၶရႅတ်ႉတိၵ်ႉ ၸၢဝ်းၶိူဝ်းတႆး၊ ပႃႇတီႇမႂ်ႇသုင်ၸိုင်ႈတႆး၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး၊ ၸုမ်းၼၢင်းယိင်းတႆး၊ ၸုမ်းၵူၼ်းၼုမ်ႇတႆး၊ ၵေႃလီလၢႆးလႄႈ ၾိင်ႈငႄႈတႆး၊ တႆး ၸိူဝ်းၼၼ်ႉ ႁဝ်းၶႃႈမီးပုၼ်ႈၽွၼ်းၵူႈၵေႃႉၶႃႈဢေႃႈ။ ယွၼ်ႉၼၼ် ႁဝ်းၶႃႈႁဵတ်းဢီႈသင်လႆႈၶႃႈလႃႇ၊ ႁဝ်းၶႃႈႁဵတ်းဢီႈသင်ၶႃႈလႆႈၶႃႈလႃႇ။ ၵူၺ်းၵႃႈ ႁႂ်ႈၸႅင်ႈလႅင်းဝႆႉၶႃႈၼေႃႈ။ ပေႃးဢမ်ႇၶႂ်ႈႁဵတ်းတေႃႇၼႃႈတႆးၼႆ မွတ်ႇပႅတ်ႈၶႃႈ ၸိုဝ်ႈတႆးၼၼ်ႉ လႆႈၸိုဝ်ႈၸုမ်းၸဝ်ႈၵဝ်ႇၼၼ်ႉ မွတ်ႇပႅတ်ႈၶႃႈ မွတ်ႇပႅတ်ႈ။ တေလႆႈၸႅင်ႈလႅင်းဝႃႈ တေလႆႈၵႂႃႇၸႂ်ယႂ်ႇၽႂ်ၼႆၶႃႈၼေႃႈ။ ပေႃးဝႃႈသူၸဝ်ႈတိုၵ်ႉသႂ်ႇၸိုဝ်ႈၸုမ်းသူဝႃႈတႆးၼႆပႃးၼႆ ႁဝ်းၶႃႈတေမႃးႁႃတီႈလဵဝ်ဢႃႈ။ ၼၼ်ႉၼႃႇ ပေႃးဢမ်ႇသႂ်ႇတႄႉၵေႃႈ ဢမ်ႇပဵၼ်သင်။ သူၸဝ်ႈ ၼႂ်းဢၼ်ၶိူဝ်းႁၢႆၼႆႉ ဢမ်ႇသႂ်ႇၸႂ်လႄႈၼႆ တေၼပ်ႉသွၼ်ႇဝႃႈ ဢမ်ႇပႃးသူၸဝ်ႈၼႆၵေႃႈလႆႈၶႃႈၼေႃႈ။ ယွၼ်ႉၼၼ် ႁႂ်ႈၸႅင်ႈလႅင်းဝႆႉဝႃႈ ႁဝ်းၶႃႈတေလႆႈၸႂ်ယႂ်ႇၽႂ်ၼၼ်ႉၶႃႈၼႃႇ။ ပေႃးယင်းတိုၵ်ႉသႂ်ႇၸိုဝ်ႈၸုမ်းတႆးယူႇတႄႉ ႁဝ်းၶႃႈမီးပုၼ်ႈၽွၼ်းၵူႈၵေႃႉလႄႈ တေမႃးႁႃတိၵ်းတိၵ်းၼိုင်ႈၶႃႈၼေႃႈ။ ဢၼ်ၼႆႉ လၢႆးၵႅတ်ႇၶႄမၼ်းၶႃႈဝႃႈ ၵမ်းၼႆႉၼေႃႈ လၢတ်ႈမႃးလွင်ႈဢၼ်လီၸႂ်ၸႃႉၼမ်မႃးၶႃႈၼေႃႈ။ ၵမ်းၼႆႉ လၢႆးၵႅတ်ႇၶႄမၼ်းၶႃႈဝႃႈ လၢႆးၵႅတ်ႇၶႄမၼ်းမီးၸိူင်ႉႁိုဝ်ၼႆၶႃႈ။ ႁဝ်းၶႃႈၼႆႉ သွၵ်ႈႁႃလႆႈတႄႉဝႃႈဝႃႈ ယွၼ်ႉပိူဝ်ႈဝႃႈ တႃႇမုင်ႈႁၼ်ၵေႃႉတႆးဢၼ်ၼိုင်ႈၼႆႉ တႆးလူဝ်ႇသိုပ်ႇပဵၼ်တႆးၼႆၶႃႈၼေႃႈ။ ႁဝ်းၶႃႈၼႆႉ သွၵ်ႈႁႃၵူႈလၢႆးလၢႆးဝႃႈ ဢဝ်ၵၢၼ်မၢၵ်ႈမီးဝႃႈ တေႁဵတ်းဢီႈသင်၊ ဢဝ်ၵၢၼ်ၵူၼ်းဝႃႈ တေႁဵတ်းဢီႈသင်၊ ၸုမ်းတူင်ႇၵူၼ်းဝႃႈ တေႁဵတ်းဢီႈသင်၊ ပၢႆးပိၺ်ႇၺႃႇဝႃႈလူး ႁဝ်းၶႃႈတေႁဵတ်းသင်ၼႆ ႁဝ်းၶႃႈသွၵ်ႈႁႃလွၵ်းလၢႆးမၼ်းယူႇတႃႇသေႇ။ ၼႂ်းၵႄႈဢၼ်သွၵ်ႈႁႃလွၵ်းလၢႆးၼၼ်ႉၼႆႉ မႃးႁၼ်သဵၼ်ႈတၢင်းဢၼ်ၼိုင်ႈ ပဵၼ်ၽႂ်လၢတ်ႈဝႆႉၶႃႈလႃႇၼႆ Professor Joseph Lo Bianco ၼႆၶႃႈၼေႃႈ။ မၼ်းပဵၼ် Professor တီႈၸၼ်ႉၸွမ် Melbourne တီႈဢေႃႉသထရေးလီးယႃးၼႆႉၶႃႈ။ မၼ်းလၢတ်ႈဢီႈသင်ၶႃႈလႃႇၼႆ ဢၼ်ၼႆႉ UNESCO လႄႈတင်း UNICEF ၽိတ်ႈမႃးတီႈၼေႇပျီႇတေႃႇၶႃႈၼေႃႈ၊ ၽိတ်ႈမႃးတီႈၼေႇပျီႇတေႃႇ မိူဝ်ႈပီ 2012 မၼ်းမႃးလၢတ်ႈတေႃႇ ပၢၼ်ၶႃႈၼႆႉၶႃႈ ပၢၼ်ဢသူဝ်းယႃႉတဵင်းသဵင်ႇၶႃႈၼေႃႈ။ မၼ်းမႃးလၢတ်ႈ မၼ်းဝႃႈ ၶိူဝ်းဢၼ်ၸမ်တေႁၢႆၼႂ်းမိူင်းမၢၼ်ႈၼႆႉ ၼမ်မႃးတိၵ်းတိၵ်းယဝ်ႉ။ ယွၼ်ႉၼၼ် ပေႃႇလသီႇဝၢၼ်ႈမိူင်း မိူင်းမၢၼ်ႈၵေႃႈ ၵိုင်ႇလီလႅၵ်ႈလၢႆႈၽွင်ႈယူႇ။ ယွၼ်ႉၼၼ်လႄႈ လၢႆးလႅၵ်ႈလၢႆႈ ဢၼ်ႁဵတ်းႁႂ်ႈထိင်းသိမ်းၸိူဝ်ႉၶိူဝ်းၸိူဝ်းၼႆႉၼႆႉ မီးထီႇဢူဝ်ႇရီႇဢၼ်ၼိုင်ႈၼႆၶႃႈၼေႃႈ၊ ၽိင်ႈတႅတ်ႈ ထီႇဢူဝ်ႇရီႇဢၼ်ၼိုင်ႈၼႆၶႃႈဝႃႈ။ ဢၼ်ၼၼ်ႉပဵၼ်သင်ၶႃႈလႃႇၼႆ COD COD ၼႆၶႃႈဝႃႈ။ ထီႇဢူဝ်ႇရီႇဢၼ်ၼႆႉ ၽိင်ႈတႅတ်ႈဢၼ်ၼႆႉ ပွင်ႇသင်ၶႃႈလႃႇၼႆၸိုင် C ၼႆႉဝႃႈသင်ၶႃႈလႃႇ။ ၼႂ်းလိၵ်ႈလၢႆးၵႂၢမ်းလၢတ်ႈၼၼ်ႉ ႁႂ်ႈမၼ်းမီးလမ်ႉၵတ်ႉ တၢင်းမေႃၵူႈလွင်ႈလွင်ႈၼႆၶႃႈဝႃႈ။ တေႃႈလဵဝ်ၶႃႈၼေႃႈ ပေႃးႁဝ်းၶႂ်ႈႁူႉလၢႆးယိပ်းသဵၼ်ႈသၢႆမၢႆငိုၼ်းၼႆ သူတေလႆႈ သူၸဝ်ႈၵႂႃႇလဵပ်ႈႁဵၼ်းလိၵ်ႈသင်ၶႃႈ၊ လိၵ်ႈမၢၼ်ႈၶႃႈၼေႃႈ။ ၶႂ်ႈႁူႉလွင်ႈၵၢၼ်ဢွၼ်ႁူဝ် လႆႈၵႂႃႇႁႃပပ်ႉသင်ၶႃႈ၊ လိၵ်ႈမၢၼ်ႈ ဢမ်ႇၼၼ်ၵေႃႈ လိၵ်ႈဢင်းၵိတ်ႉၶႃႈၼေႃႈ။ ၶႂ်ႈႁႃလၢႆးလဵင်ႉမူၵူၺ်းၵေႃႈ ယင်းတိုၵ်ႉလႆႈၵႂႃႇႁႃလိၵ်ႈမၢၼ်ႈၶႃႈၼေႃႈ။ ပေႃးဝႃႈၼႂ်းလိၵ်ႈလၢႆးၼႆႉ ဢမ်ႇမီးတၢင်းႁူႉၵူႈလွင်ႈလွင်ႈ ဢၼ်ၶိုတ်းၸွမ်းၵၢပ်ႈၸွမ်းပၢၼ်ၸိုင် ဢမ်ႇထိင်းလႆႈၼႆၶႃႈဝႃႈ၊ ဢမ်ႇပႂ်ႉပႃးလႆႈ မၼ်းတေႁၢႆၼႆၶႃႈဝႃႈၼေႃႈ။ ယွၼ်ႉၼၼ်လႄႈ ၼိုင်ႈၼႆႉ ႁဝ်းၶႃႈမီးပုၼ်ႈၽွၼ်းသင်ၶႃႈလႃႇ၊ ႁဝ်းၶႃႈတင်းသဵင်ႈၼႆႉ မီးပုၼ်ႈၽွၼ်းသင်ၶႃႈလႃႇ၊ ႁဵတ်းႁႂ်ႈလိၵ်ႈတႆးႁဝ်းၶႃႈ ၵႂၢမ်းတႆးႁဝ်းၶႃႈၼႆႉ မီးလမ်ႉၵတ်ႉမႃးလႄႈၼႆၶႃႈဝႃႈ။ ပွင်ႇဝႃႈ တၢင်းႁူႉဢၼ်ႁဝ်းႁူႉ ဢၼ်ႁဝ်းမေႃၸိူဝ်းၼႆႉ ပိၼ်ႇမႃးပဵၼ်ၽၢႆႇတႆးလႄႈ ႁဵတ်းႁႂ်ႈလုၵ်ႈလၢၼ်ႁဝ်း သႅၼ်းၼုမ်ႇမႂ်ႇၸိူဝ်းၼႆႉ မီးဢၼ်တေလူၽၢႆႇတႆး။ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼႆမႃးတိၵ်းတိၵ်းၸိုင် ပွင်ႇဝႃႈလိၵ်ႈတႆးႁဝ်းၶႃႈၼႆႉ တေမီးလမ်ႉၵတ်ႉမႃး။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ႁဝ်းၶႃႈႁဵတ်းဢီႈသင်လႆႈလႃႇ။ တေႃႈလဵဝ်ၼေႃႈ ပေႃးႁဝ်းၶႃႈဢမ်ႇႁူႉသင်ၵေႃႈယဝ်ႉ ႁဝ်းၶႃႈၸႂ်ႉၵူးၵိူဝ်ႇၶႃႈၼေႃႈ၊ ၸႂ်ႉလဵၼ်ႈဢိၼ်ႇထႃႇၼႅတ်ႉၸိူဝ်းၼၼ်ႉ ၸႂ်ႉၵူးၵိူဝ်ႇ။ မၢၼ်ႈၶဝ်ၵေႃႈမီးယဝ်ႉ။ ပေႃးၶႂ်ႈႁူႉသင်ၼႆ တႅမ်ႈယူႇၼီႇၶူတ်ႉလူင်းၵႂႃႇ ၵူးၵိူဝ်ႇၼၼ်ႉၼႆ ဝႅပ်ႉသၢႆႉမၢၼ်ႈဢွၵ်ႇမႃးပၼ်တင်းၼမ်တင်းလၢႆ။ ထႆးၶဝ်ၵေႃႈႁဵတ်းၸိူင်ႉၼၼ်၊ ၸိူဝ်ႉၶိူဝ်းတၢင်ႇဢၼ်ၵေႃႈႁဵတ်းၸိူင်ႉၼၼ်။ တႆးၶႃႈလူးၼႆ တွၼ်ႈထိုင်တေႃႈလဵဝ် ယူႇၼီႇၶူတ်ႉ ယင်းတိုၵ်ႉဝႃႈတေၸႂ်ႉၸေႃႇၵျီႇႁႃႉ ယူႇၼီႇၶူတ်ႉတႆးႁႃႉၼႆ သုၵ်ႉသၵ်ႉၶႃႈၼေႃႈ။ တေႁဵတ်းႁိုဝ်ႁႂ်ႈမၼ်းၸႂ်ႉလႆႈလီလီၶႃႈလႃႇ ၼႂ်းဢိၼ်ႇထႃႇၼႅတ်ႉၼၼ်ႉၼႆ။ ပေႃးဝႃႈဢမ်ႇႁဵတ်းလႆႈတီႈၼႆႈ ႁႂ်ႈမီးလိၵ်ႈတႆးၼႆႉ မီးၼမ်ႉၵတ်ႉမႃး ႁႂ်ႈႁႃၶေႃႈမုၼ်းလႆႈလိူင်ႇၽႄႈ မိူၼ်ၸိူင်ႉၼင်ႇ ႁႃလႆႈၼႂ်းၵူးၵိူဝ်ႇၼၼ်ႉၼႆၸိုင် ၵူၼ်းၼုမ်ႇၵၢပ်ႈပၢၼ်မႂ်ႇၼႆႉ တေၵၢၼ်ႁဵၼ်းလိၵ်ႈပိူၼ်ႈတိၵ်းတိၵ်းၶႃႈယဝ်ႉ။ မိူၼ်ပႃးတင်းႁဝ်းၶႃႈၶႃႈၼေႃႈ။ ၼႂ်းတႆးႁဝ်းၶႃႈၼႆႉ မၼ်းမီးၶႃႈလူး ပၢႆးဢၼ်ႁဝ်းၶႃႈၶႂ်ႈႁူႉၶႂ်ႈႁၼ်ၸိူဝ်းၼႆႉ ၵႃႈလႆႈႁဵၼ်းလိၵ်ႈပိူၼ်ႈၼႃႇ။ ၵူၺ်းၵႃႈ ပုၼ်ႈၽွၼ်းႁဝ်းၶႃႈလႆႈလိူဝ်ဢီႈသင်ဢၼ်ၼိုင်ႈလႃႇ၊ ဢၼ်ႁူႉမႃးၸိူဝ်းၼၼ်ႉ လူဝ်ႇပိၼ်ႇပဵၼ်ၽၢႆႇတႆး။ ႁဝ်းၶႃႈႁပ်ႉႁၼ်ၸိူင်ႉၼၼ်။ ၵွပ်ႈၼၼ်လႄႈ ႁဵတ်းႁႂ်ႈလိၵ်ႈတႆးၵႂၢမ်းတႆးႁဝ်းၶႃႈ မီးလမ်ႉၵတ်ႉမႃးလႄႈ ပုၼ်ႈၽွၼ်းႁဝ်းၶႃႈၵူႈၵေႃႉ။ မေႃႁဵတ်းဢီႈယႃၵႄႈလႅတ်းၵေႃႈ တႅမ်ႈလွင်ႈယႃလႄႈၵႄႈလႅတ်းၶႃႈလူး။ မေႃဢီႈယႃၸုၼ်းယုင်းၵေႃႈ ႁဵတ်းဢီႈယႃၸုၼ်းယုင်းၶႃႈလူး။ မေႃၵႃႇထႃႇၵေႃႈ တႅမ်ႈလွင်ႈၵႃႇထႃႇၶႃႈလူး။ မေႃပေႇတၢင်ႇၵေႃႈ တႅမ်ႈလွင်ႈပေႇတၢင်ႇၶႃႈလူး။ မေႃလဵင်ႉမူၵေႃႈ တႅမ်ႈလၢႆးလဵင်ႉမူၶႃႈလူး။ မီးတင်းၼမ်တင်းလၢႆယူႇၶႃႈ။ သႄႈၼမ်ႉၵတ်ႉတၢင်းမေႃၼႂ်းတႆးႁဝ်းၶႃႈၼႆႉ မီးၼမ်။ ၵူၺ်းၵႃႈ ဢမ်ႇမီးၽႂ်သူၼ်ၸႂ် တႅမ်ႈလိၵ်ႈတႅမ်ႈလၢႆး လူလိၵ်ႈလူလၢႆးလႄႈ ၸင်ႇဝႃႈ လမ်ႉၵတ်ႉလိၵ်ႈလၢႆးတႆးႁဝ်းၶႃႈ ဢမ်ႇၶိုၼ်ႈယႂ်ႇမႃး။ ဢၼ်ၼႆႉ ဢမ်ႇၸႂ်ႈယွၼ်ႉပိူၼ်ႈ၊ ယႃႇပေၼႄပိူၼ်ႈ၊ ဢမ်ႇသႅင်ႇပိူၼ်ႈသေဢိတ်းၶႃႈၼေႃႈ၊ ဢမ်ႇၵဵဝ်ႇတင်းပိူၼ်ႈသေဢိတ်း၊ ပဵၼ်ယွၼ်ႉႁဝ်းၶႃႈလွၼ်ႉလွၼ်ႉ။ ယွၼ်ႉႁဝ်းၶႃႈ မီးပုၼ်ႈၽွၼ်းၶႃႈဢေႃႈ တႃႇတေႁဵတ်းႁႂ်ႈလိၵ်ႈတႆးၵႂၢမ်းတႆးႁဝ်းၶႃႈ မီးလမ်ႉၵတ်ႉမႃး။ သွင်မႃး O ၼႆၶႃႈၼေႃႈ။ O ၼႆႉပဵၼ်ဢီႈသင်လႃႇ၊ opportunities ဢၼ်ႁွင်ႉဝႃႈ တိုဝ်ႉတၢင်းၵူႈလွင်ႈလွင်ႈ။ တိုဝ်ႉတၢင်းၵူႈလွင်ႈလွင်ႈၼႆႉ မၼ်းၵေႃႉလဵဝ်ႁဵတ်းၵေႃႈဢမ်ႇလႆႈ၊ ၸုမ်းလဵဝ်ႁဵတ်းၵေႃႈဢမ်ႇလႆႈ၊ တေလႆႈႁူမ်ႈၵၼ်ႁဵတ်းၵူႈၵေႃႉၵေႃႉ ၼႂ်းၸိူဝ်ႉၶိူဝ်းၼၼ်ႉၼႆၶႃႈဝႃႈ။ ၸိူင်ႉႁိုဝ်ၶႃႈလႃႇၼႆ ပေႃးဝႃႈမေႃၵႂၢမ်းတႆး မေႃလိၵ်ႈတႆးယဝ်ႉၼႆၸိုင် မီးၵၢၼ်သင် ဢၼ်ဝႃႈမိူဝ်ႈၵႆႈၼၼ်ႉၼႃႇ။ ၶေႃႈထၢမ်ဢၼ်ၼၼ်ႉ ယႃႇပေမႃးထၢမ်ၵေႃႉတႆး၊ ယႃႇပေမႃးထၢမ်ၵေႃႉလိၵ်ႈလၢႆးလႄႈၾိင်ႈငႄႈတႆး။ လူဝ်ႇထၢမ်တူဝ်ၸဝ်ႈၵဝ်ႇၵမ်းသိုဝ်ႈဝႃႈ ႁဵတ်းဢီႈသင်ပၼ်လႆႈၼႆ။ ပေႃးၸဝ်ႈၵဝ်ႇမီးၵၢၼ်ၼႆၸိုင် ၸဝ်ႈၵဝ်ႇၸၢင်ႈဢလုပ်ႇတမႃးၼႆ ၸၢင်ႈၵူၼ်းမဵဝ်းႁိုဝ်။ ပေႃးႁဝ်းလူဝ်ႇၵူၼ်းႁဵတ်းၵၢၼ်တီႈႁိူၼ်းႁဝ်း ႁဝ်းႁွင်ႉႁႃၵူၼ်းမဵဝ်းႁိုဝ်၊ ၵူၼ်းဢၼ်မေႃလိၵ်ႈတႆးၵႂၢမ်းတႆးႁႃႉ၊ ဢမ်ႇၼၼ်ၵေႃႈ ၵူၼ်းမဵဝ်းႁိုဝ်ၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈပၼ်ၵၢၼ်ၵၼ်ၶိုၼ်းၼေႃႈ၊ တေႃႈလဵဝ်ၼႂ်းတႆးႁဝ်းၶႃႈၼႆႉ ၶွမ်ႇပၼီႇၼႆႉ မီးၼမ်ပႃႇလၢၼ်ႉပႃႇထိူဝ်မၼ်းၶႃႈၼေႃႈ။ ၶူင်းၵၢၼ်တႆးႁဝ်းၶႃႈ ၼမ်မႃးၵူႈမိူဝ်ႈၵူႈဝၼ်းဢဝ်ဝႃႈ။ ႁဝ်းၶႃႈၵႂႃႇယၢမ်ႈၶဝ်ႈတူၺ်းသွင်သၢမ်ဢၼ်။ သူၸဝ်ႈႁႃလုၵ်ႈလၢၼ်တႆး ဢၼ်ၸိူဝ်းမေႃၵႂၢမ်းတႆးလိၵ်ႈတႆးၸိူဝ်းၼၼ်ႉ မႃးပၼ်ၵၢၼ်ဢမ်ႇလႆႈႁႃႉၼႃႇ။ ၶဝ်ႁိဝႃႈၶႃႈလႃႇၼႆ ၸႂ်ႉလွၼ်ႉတႆးၼႆႉ ၸႂ်ႉယၢပ်ႇၼႃႇၼႆၶႃႈဝႃႈ။ ၼႆၵေႃႈ ႁွင်ႉလွၼ်ႉမၢၼ်ႈမႃးၸႂ်ႉ တိုဝ်ႉတၢင်းၵေႃႈယွမ်းၼၼ်ႉၶႃႈၼႃႇ။ ၸင်ႇဝႃႈ တိုဝ်ႉတၢင်းၼႆႉ ယႃႇပေၵႂႃႇႁၼ်ဝႃႈ ၸုမ်းၼိုင်ႈၸုမ်းလႂ်တေလႆႈႁဵတ်း၊ ပႃးတူဝ်ၸဝ်ႈၵဝ်ႇ တေလႆႈသၢင်ႈတိုဝ်ႉတၢင်း ႁႂ်ႈၵႂၢမ်းလၢတ်ႈလႄႈလိၵ်ႈတႆးၸဝ်ႈၵဝ်ႇ မီးတီႈၸႂ်ႉတိုဝ်းမႃးၼၼ်ႉၼႆ ႁဝ်းၶႃႈမီးပုၼ်ႈၽွၼ်းၵူႈၵေႃႉ။ မိူၼ်တီႈႁဝ်းၶႃႈတႄႉ ပေႃးဢမ်ႇမေႃလိၵ်ႈတႆး ဢမ်ႇႁပ်ႉ။ ဢၼ်ၼႆႉပဵၼ်ၵႃႈၶၼ်ႁဝ်းၶႃႈတမ်း။ ၸင်ႇဝႃႈ ၵူႈတီႈၵူႈလႅၼ်လူး ဢမ်ႇတမ်းလႆႈႁၢမ်ႈယဝ်ႉၼၼ်ႉ။ ပေႃးဢမ်ႇမေႃလိၵ်ႈတႆးၼႆ ႁဝ်းမိူၼ်ၸိူင်ႉႁူဝ်ပဝ်ႈၵေႃႈ လီလႃးလႆႈၾိင်ႈငႄႈတႆး၊ ဢမ်ႇမေႃလိၵ်ႈတႆး ဢမ်ႇလႆႈၼႆ ဢမ်ႇလၢတ်ႈလႆႈႁႃႉ ၼေႃႈ။ သမ်ႉဝႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၼႆၶႃႈဝႃႈ၊ ႁူဝ်ပဝ်ႈမၼ်း သမ်ႉဢမ်ႇမေႃလိၵ်ႈတႆးၼႆ ၸွင်ႇလီထွမ်ႇၼၼ်ႉၶႃႈၼႃႇၼေႃႈ။ တေပဵၼ်တႅၼ်းၽွင်းတႆး ဢမ်ႇမေႃလိၵ်ႈတႆးၼႆၵေႃႈ ၸွင်ႇလီထွမ်ႇၼၼ်ႉၶႃႈၼႃႇ။ မၼ်းလႆႈၶႃႈၵႃႈၼေႃႈ။ ယႃႇပေဝႃႈ ႁၵ်ႉၸိူဝ်ႉၶိူဝ်း ႁၵ်ႉမဝ်မၢင်ၼႆ ဢမ်ႇလႆႈၶႃႈၼေႃႈ။ ႁၵ်ႉပႃးတၢင်းႁဵတ်းဢိတ်းၼိုင်ႈၼႆၶႃႈၵႃႈၼေႃႈ။ ထႅင်ႈဢၼ်ၼိုင်ႈ ဢၼ်လမ်ႇလွင်ႈသုတ်းသုတ်းၶႃႈ၊ ဢၼ်ယႃႉၵေႃႈ ဢမ်ႇလႆႈၶႃႈၼေႃႈ။ တီႇၸၢႆႇယႃႇ ၵၢင်ၸႂ်ႁၵ်ႉၸိူဝ်ႉၶိူဝ်းၼႆၶႃႈဝႃႈ။ ဢၼ်ၼႆႉၼႆႉ ပဵၼ်ၵႅၼ်ႇၸႂ်မၼ်းၼႃႇၶႃႈၵေႃႈ။ သီႇႁႄႈဢူဝ်ႇ မႃးၵႆႈၼၼ်ႉ ပေႃးမီးလီလီသုတ်းသုတ်းၼႆၶႃႈဝႃႈ။ ပေႃးဢမ်ႇမီးၵေႃႈ မီးတီႈတီႈၼၼ်ႉၶႃႈၼႃႇၼႄႇ။ ဢၼ်ၼႆႉၼႆႉၶႃႈၼေႃႈ ယႃႇပေထၢင်ႇဝႃႈ မီးမိူင်းမီးလူင်ပွင်ၸိုင်ႈၵူၺ်းၵေႃႈ တေၵႅတ်ႇၶႄလႆႈ။ ပေႃးႁဝ်းပဵၼ်ပႃႇတီႇၵၢၼ်မိူင်း ဢၼ်ပဵၼ်လူင်ပွင်ၸိုင်ႈမႃးယဝ်ႉတႄႉ ႁဝ်းၵႅတ်ႇၶႄလႆႈတႄႉၼႆ ယႃႇပေဝႃႈလႃးလႃးၶႃႈၼေႃႈ။ ၶႃႈတေၼႄတူဝ်ယၢင်ႇ ဢၢႆႇရိတ်ႉသျ် ဢၢႆႇလႅၼ်ႇၶႃႈၼေႃႈ။ ဢၢႆႇလႅၼ်ႇ ႁူႉၸၵ်းၶႃႈၼေႃႈ။ ဢၢႆႇလႅၼ်ႇၼႆႉ မီးလူင်ပွင်ၸိုင်ႈႁင်းၶေႃ ပဵၼ်မိူင်းႁင်းၶေႃ။ ၵူၺ်းၵႃႈ ၼႂ်းၵႂၢမ်းလၢတ်ႈ ဢၼ်ၸမ်ႁၢႆၼႂ်းႁူဝ်ပၢၵ်ႇပီ 21 ၼႆႉ ပႃးဢၢႆႇရိတ်ႉသျ် ၶိူဝ်းၼိုင်ႈၶႃႈ။ ယႃႇပေထၢင်ႇဝႃႈ ပဵၼ်လူင်ပွင်ၸိုင်ႈမႃးယဝ်ႉ တေၵႅတ်ႇၶႄၶိူဝ်းလႆႈ ဢမ်ႇမီးတၢင်းမၼ်း။ ယွၼ်ႉပိူဝ်ႈသင်လႃႇ သီႇလႄႈဢူဝ်ႇၼႆႉ ဢမ်ႇသၢင်ႈလႆႈၵေႃႈ တီႇၼႆႉ ႁၢႆၵႂႃႇၸွမ်းၶႃႈဝႃႈၼေႃႈ။ ဢၢႆႇရိတ်ႉသျ်ၼႆႉ ပႃးၼႂ်းၶိူဝ်းဢၼ်ၸမ်ႁၢႆၶႃႈၼႆႉ မီးမိူင်းၶႃႈၼေႃႈ။ ၸႂ်ႉတိုဝ်းၼႂ်းပၢႆးပိင်ႇၺႃႇ တင်ႈတႄႇဢဝ်ၸၼ်ႉငဝ်ႈ တေႃႇဝႃႈထိုင်ၸၼ်ႉၸွမ်ၶႃႈ ၵႂၢမ်းဢၢႆႇရိတ်ႉသျ်ၼႆႉ။ ၵူၺ်းၵႃႈ ပႃးၼႂ်းဢၼ်ၸမ်တေႁၢႆၶႃႈ။ ႁဵတ်းသင်လႃႇ ၵူၼ်းမိူင်းၶဝ်ၼႆႉ ဢမ်ႇသူင်ၵႂၢမ်းဢၢႆႇရိတ်ႉသျ်ၶဝ်ယဝ်ႉ၊ ထွမ်ႇၵႂၢမ်းဢင်းၵိတ်ႉလွၼ်ႉလွၼ်ႉ၊ ၸႂ်ႉတိုဝ်းၵႂၢမ်းဢင်းၵိတ်ႉလွၼ်ႉလွၼ်ႉ၊ တႅမ်ႈလိၵ်ႈဢင်းၵိတ်ႉလွၼ်ႉလွၼ်ႉ။ ယွၼ်ႉၼၼ်လႄႈ ၵၢင်ၸႂ်ဢၼ်ၶႂ်ႈပဵၼ်ဢၢႆႇရိတ်ႉသျ်ၼႆႉ ႁၢႆၵႂႃႇယဝ်ႉလႄႈၼႆ။ ယွၼ်ႉၼၼ် ၵႂၢမ်းဢၼ်တေႁၢႆၼႂ်းလုမ်ႈၾႃႉၼႆႉ ပႃးဢၢႆႇရိတ်ႉသျ်ၶိူဝ်းၼိုင်ႈ။ ယွၼ်ႉၼၼ် ယႃႇပေမုင်ႈမွင်းဝႃႈ ပဵၼ်လူင်ပွင်ၸိုင်ႈမႃး တေၵႅတ်ႇၶႄၶိူဝ်းလႆႈ ဢမ်ႇမီးတၢင်းမၼ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ ၶၢဝ်းယၢမ်းၵေႃႈ ၸမ်မႃးယဝ်ႉၼႆၶႃႈဝႃႈၼေႃႈ။ ၶႃႈတႄႉ တိုၵ်ႉမီးတင်းၼမ် ဢၼ်တေလၢတ်ႈ။ ယွၼ်ႉၼၼ်ၶႃႈၼေႃႈ ၽႅဝ်မႃး ပၢႆးပိင်ႇၺႃႇၸိူဝ်ႉၶိူဝ်းတႆးၶႃႈ။ သဵၼ်ႈတၢင်းဢၼ်တေဢွၵ်ႇၶႃႈၼေႃႈ ႁဝ်းၶႃႈ လႆႈမႃးႁပ်ႉႁၼ်ၸိူင်ႉႁိုဝ်လႃႇ။ ၵၢၼ်မိူင်းဢၼ်တိုၵ်းတၼ် ၵၢၼ်မိူင်းဢၼ်ၶိုပ်ႈလႆႈတၢင်းၼႃႈ မၼ်းတိုၼ်းတေလႆႈမီးလွၵ်းလၢႆးမႂ်ႇမႃးတႃႇသေႇ။ ပေႃးဝႃႈဢမ်ႇမီးလွၵ်းလၢႆးမႂ်ႇၵေႃႈ တေၸူမ်ႁၢႆၵႂႃႇၵူၺ်းၼိုင်ႈၶႃႈၼေႃႈ။ ပေႃးမႃးတူၺ်းၶိုၼ်း မိူဝ်ႈပီ 1961 မိူဝ်ႈဢၼ်ၸဝ်ႈၾႃႉတႆးႁဝ်းလႄႈ ၸဝ်ႈၾႃႉၶၢင်ၶဝ် ၸဝ်ႈၾႃႉၶျၢင်းၶဝ် ၸိူဝ်းဢၼ်ၶဝ်ႁူမ်ႈၵေႃႇတင်ႈမိူင်းႁူမ်ႈတုမ်မိူင်းမၢၼ်ႈၼႆႉမႃး ၶဝ်မႃးတၢင်ႇလၢတ်ႈ ဢၼ်ႁွင်ႉဝႃႈ သျၢၼ်းပရူဝ်ႇပူဝ်ႇသႄႇၶႃႈၼေႃႈ၊ သျၢၼ်းမူႇၼႆႉ ယွၼ်ႉပိူဝ်ႈႁႃလၢႆးတၢင်းဢွၵ်ႇမႂ်ႇမႂ်ႇ ပဵၼ်မႃး လွင်ႈတူင်ႉၼိုင်လူင်ဢၼ်ၼိုင်ႈ။ ၼင်ႇၼၼ်ၼေႃႈ 1958 မီးမႃး ၼုမ်ႇသိုၵ်းႁၢၼ် တႃႇတေတိုၵ်းတေႃႇပႅတ်ႈ လွင်ႈဢၼ်ဢမ်ႇတြႃး လွင်ႈဢၼ်ဢမ်ႇၸိုဝ်ႈၸႂ်ႈၸိူဝ်းၼၼ်ႉၼႆႉ လႆႈပဵၼ်သဵၼ်ႈတၢင်းဢၼ်ၼိုင်ႈ လွၵ်းလၢႆးယိပ်းၵွင်ႈၵၢင်ႇ လွၵ်းလၢႆးဢဝ်လၢႆးၵၢၼ်မိူင်းႁႂ်ႈတေႃႇသူႈ။ ၵူၺ်းၵႃႈ ၼႂ်းတႆးႁဝ်းၶႃႈၼႆႉ ဢၼ်ပႆႇယၢမ်ႈႁဵတ်းမႃးသေပွၵ်ႈၼႆႉၼႃႇ တေႃႇသူႈၼႂ်းလၢႆးပၢႆးပိင်ႇၺႃႇ ဢမ်ႇႁတ်းၶႃႈၼႄႇၼႃႇ ဢမ်ႇၶႂ်ႈၸၢမ်းႁဵတ်းတူၺ်းၼႄႇၼေႃႈ။ ဢၼ်ၼႆႉပဵၼ်ဢီႈသင်ၶႃႈလႃႇၼႆၸိုင် တေႃႇသူႈၼႂ်းလၢႆးပၢႆးပိင်ႇၺႃႇ မၼ်းလမ်ႇလွင်ႈတီႈလႂ်လႃႇၼႆ ယွၼ်ႉပိူဝ်ႈဝႃႈ ပၢႆးပိင်ႇၺႃႇၼႆႉ မၼ်းတေလႆႈမီးပၢႆးဝူၼ်ႉၶပ်ႉ ဢၼ်ႁွင်ႉဝႃႈ ၾီႇလေႃႇသေႃႇၾီႇ ဢၼ်ၼၼ်ႉႁွင်ႉၵေႃႈ ဢၢႆႇတီႇဢေႃႇလေႃႇၵျီႇ ပၢႆးဝူၼ်ႉ ပၢႆးပိင်ႇၺႃႇၼႆႉ ဢၼ်ၼႆႉပဵၼ်ၵႅၼ်ႇၸႂ်မၼ်းၶႃႈၼေႃႈ။ ပိူၼ်ႈႁဵတ်းႁူင်းႁဵၼ်း ၵဝ်ၶႂ်ႈႁဵတ်းႁူင်းႁဵၼ်း ဢမ်ႇလႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၼႂ်းႁူင်းႁဵၼ်းၼၼ်ႉ ဢဝ်ပၢႆးဢီႈသင်သွၼ် ပၢႆးၸိူဝ်းၼႆႉ ပဵၼ်ၽႂ်တႅမ်ႈဝႆႉ မေႃသွၼ်မၼ်း ၽိုၵ်းၵႃႈလႂ်မႃး မၼ်းပႃးပၢႆးဝူၼ်ႉမႃး လွၼ်ႉလွၼ်ႉၶႃႈၼေႃႈ။ ၵႃႈမိူၼ်ၸိူင်ႉတေႃႈလဵဝ် ႁဝ်းၶႃႈမီး ပူင်းတေႃႇၵျီး ပိၺ်ႇၺႃႇတိၼ်ၸၢင်း ပႃႇၵႃႉၼႆႉ မီးၸွၼ်ႇဝၢၼ်ႈၸွၼ်ႇမိူင်းၶႃႈၼေႃႈ။ ဢၼ်ၼၼ်ႉ ယႃႇပေႁၼ်ဝႃႈ ပဵၼ်ပၢႆးပိင်ႇၺႃႇ ဢၼ်ပၢႆႈပိူင်ႈၵၼ်တင်း လူင်ပွင်ၸိုင်ႈႁဵတ်း ဢမ်ႇပၢႆႈပိူင်ႈသင်။ ယွၼ်ႉပိူဝ်ႈသင်ၶႃႈလႃႇ လွၼ်ႉမွၼ်းပၢႆးဝူၼ်ႉၶပ်ႉမၼ်း တိုၵ်ႉမိူၼ်ၵၼ်ဝႆႉ။ ယွၼ်ႉပိူဝ်ႈသင်ၶႃႈလႃႇ တႃႇတေႁဵတ်းပၢႆးပိင်ႇၺႃႇၼႆႉ လႆႈမီးပၢႆးဝူၼ်ႉၶပ်ႉ ဢၼ်ႁွင်ႉဝႃႈ ၾီႇလေႃႇသေႃႇၾီႇ ၼၼ်ႉၵေႃႈ ဢၢႆႇတီႇဢေႃႇလေႃႇၵျီႇ လႆႈမီးဢၼ်ၼၼ်ႉ။ ဢၼ်ၼၼ်ႉၼႆႉ မၼ်းပဵၼ်ဢီႈသင်ၶႃႈလႃႇ ပဵၼ်ၵႅၼ်ႇၸႂ် ဢၼ်တေၼမ်းပၢႆးပိင်ႇၺႃႇၼႆႉ ၵႂႃႇတၢင်းၼႃႈ။ ႁဝ်းၶႃႈလႆႈဢီႈသင်သုင်သုတ်း ၵႃႈၶၼ်ဢၼ်ႁဝ်းၶႃႈမုင်ႈမွင်းသုင်သုတ်းၼႆႉ ပဵၼ်ဢၼ်ၼၼ်ႉဢေႃႈ ပၢႆးဝူၼ်ႉၶပ်ႉၼႆႉ။ ယွၼ်ႉၼၼ်လႄႈ ၼိုင်ႈၼႆႉ ယုင်ႈမၼ်းၼႆႉ ႁဵတ်းႁိုဝ်ႁဵတ်းၼေႃႈ လၵ်းၼမ်းဢၼ်ဝႃႈ ပေႃႇလသီႇမၼ်းမီးၸိူင်ႉႁိုဝ် လၵ်းႁဵၼ်းဢၼ်ႁွင်ႉဝႃႈ ပၢႆးသွၼ် ပၢႆးႁဵၼ်း ပႃႇတႃႇယႅတ်ႉ မီးသင်လၢႆလၢႆ မေႃသွၼ်ၽႂ်ၽိုၵ်းပၼ်မႃး ၸိူဝ်းၼႆႉၼႆႉ မၼ်းပဵၼ်တီႈဢၼ်သႂ်ႇပၼ်ပၢႆးဝူၼ်ႉၶပ်ႉလွၼ်ႉလွၼ်ႉ။ ယွၼ်ႉၼၼ် ပေႃးသူၸဝ်ႈၵႂႃႇဢဝ်ပပ်ႉဢၼ်ပိူၼ်ႈတႅမ်ႈၼၼ်ႉမႃးသွၼ်ၼႆ မိူၼ်ၵၼ်တင်းတေႃႇဢဝ်ပၢႆးဝူၼ်ႉၶပ်ႉပိူၼ်ႈၼႆႉ မႃးသွၼ်ပၼ်လုၵ်ႈလၢင်းႁဝ်းၶိုၼ်းၵူၺ်း ဢမ်ႇပိူင်ႈသင်ၵၼ်တင်းသဵၼ်ႈတၢင်းဢၼ်ပိူၼ်ႈႁဵတ်းဝႆႉ။ ယွၼ်ႉၼၼ်လႄႈ ပၢႆးပိင်ႇၺႃႇၸိူဝ်ႉၶိူဝ်းတႆး ဢၼ်ႁဝ်းၶႃႈဝႃႈၼၼ်ႉ ပဵၼ်ဢၢၼ်းပဵၼ်ၸိူင်ႉႁိုဝ်လႃႇ။ ႁဝ်းၶႃႈၶႂ်ႈဢၢၼ်းပဵၼ်လၢႆးၼႆႉ ပွင်ႇသင်လႃႇ။ ၵႃႈၶၼ်တႆးၵေႃႈ တေလႆႈမီး ဢၼ်ႁဝ်းဝႃႈ ၵႂၢမ်းတႆး ၾိင်ႈတႆး လွင်ႈလွၼ်ႉမွၼ်းတႆး ၵူႈလွင်ႈလွင်ႈ တေလႆႈမီး။ ယဝ်ႉၵေႃႈ လွင်ႈၶိုတ်းၵၢပ်ႈ တေလႆႈပႃး ဢၼ်ႁဝ်းဝႃႈ မေႃႇတၢၼ်ႇၼၢႆႇသေႇသျိၼ်ႇ။ လွင်ႈၶိုတ်းၵၢပ်ႈၼႆႉ ပဵၼ်သင်ၶႃႈလႃႇၼေႃႈ။ လၢတ်ႈၵႂၢမ်းမၢၼ်ႈၼႆႉ ၶိုတ်းၵၢပ်ႈဢႃႈႁႃႉ၊ လၢတ်ႈၵႂၢမ်းဢင်းၵိတ်ႉၼႆႉ ၶိုတ်းၵၢပ်ႈဢႃႈႁႃႉ၊ မေႃၸႂ်ႉတိုဝ်းၶွမ်ႇပိဝ်ႇတႃႇၼႆႉ ၶိုတ်းၵၢပ်ႈဢႃႈႁႃႉ၊ ဢမ်ႇၵမ်ႉၵႃးၵူၺ်း ၸိူဝ်းၼႆႉၵူၺ်းၶႃႈၼေႃႈ။ လွင်ႈၶိုတ်းၵၢပ်ႈဢၼ်ဝႃႈၼၼ်ႉၼႆႉ တေႃႈလဵဝ် မိူဝ်ႈၵႆႈၶႃႈၵေႃႈလၢတ်ႈၵႂႃႇ globalization လွင်ႈၸွတ်ႇတူဝ်ႈလူၺ်ႈလုမ်ႈၾႃႉ တႃႇတေႁဝ်းၶဝ်ႈလႆႈၼႂ်းၵႄႈပိူၼ်ႈၵူႈလွင်ႈလွင်ႈၼႆႉၼႆႉ တၢင်းႁူႉဢၼ်တေၶဝ်ႈလႆႈၼႂ်းၵႄႈပိူၼ်ႈၵူႈလွင်ႈလွင်ႈၼၼ်ႉ လူဝ်ႇၵူႈမဵဝ်းယဝ်ႉ။ ယွၼ်ႉၼၼ်လႄႈ ပေႃးႁဝ်းၶႂ်ႈၶိုတ်းမွၵ်ႈမၢၼ်ႈၼႆႉၵူၺ်း တေလႆႈႁဵတ်းသင်လႃႇ၊ တေလႆႈၶၢမ်ႈပူၼ်ႉၶဝ်ၼိုင်ႈၸၼ်ႉၶႃႈ။ ယႃႇပေၵႂႃႇမၢင်ႉႁဵၼ်းလိၵ်ႈမၢၼ်ႈမဵဝ်းလဵဝ်။ မၢင်ႉႁဵၼ်းလိၵ်ႈမၢၼ်ႈမဵဝ်းလဵဝ်ၼႆႉ ၵႂႃႇလႆႈၼေႇပျီႇတေႃႇဝႆႉၶႃႈၼေႃႈ။ ႁဵၼ်းပႃးဢင်းၵိတ်ႉၶႃႈလႄႈ၊ လူဝ်ႇလႆႈႁဵၼ်းပႃးဢင်းၵိတ်ႉၶႃႈ။ လိၵ်ႈတႆး လိၵ်ႈမၢၼ်ႈ ဢင်းၵိတ်ႉ ၽႃၽိူဝ်းၵၼ် တင်းသၢမ်မဵဝ်းႁေယဝ်ႉၵေႃႈ ႁႂ်ႈပဵၼ်ပၢႆးပိၺ်ႇၺႃႇ ဢၼ်ဢွၼ်ႁႂ်ႈလိၵ်ႈတႆး ၵႂၢမ်းတႆးၸဝ်ႈၵဝ်ႇ မၼ်ႈၵိုမ်း ၽႃႇသႃႇၵႂၢမ်းလၢတ်ႈၸိုင်ႈမိူင်းၵေႃႈ ဢမ်ႇလိုမ်း ယဝ်ႉၵေႃႈ ၵႂႃႇလႆႈၼႂ်းလုမ်ႈၾႃႉၼၼ်ႉၶႃႈလႄႈ ႁႂ်ႈပဵၼ်မဵဝ်းၼၼ်ႉလႄႈ။ ပေႃးပဵၼ်လၢႆးၼႆႉမႃး ႁဝ်းၶၢမ်ႈပူၼ်ႉလႆႈ လွင်ႈဝႃႈတႃႇထိင်းသိမ်းၸိူဝ်ႉၶိူဝ်း တႃႇၶဝ်ႈလႆႈၼႂ်းလူင်ပွင်ၸိုင်ႈ တႃႇၶဝ်ႈလႆႈၼႂ်းလုမ်ႈၾႃႉ ႁဝ်းၶႃႈၶၢမ်ႈပူၼ်ႉၵႂႃႇလၢႆလွၵ်းပႅတ်ႈယဝ်ႉ။ ယွၼ်ႉၼၼ်လႄႈ ပၢႆးပိၺ်ႇၺႃႇႁဝ်းၶႃႈ မုင်ႈမွင်းၼႆႉ ပဵၼ်ၸိူင်ႉႁိုဝ်လႃႇၼႆ ၵႃႈၶၼ်တႆးၵေႃႈႁႂ်ႈမီး လွင်ႈၶိုတ်းၵၢပ်ႈပၢၼ်မႂ်ႇၵူႈလွင်ႈလွင်ႈ တၢင်းႁူႉဢၼ်ၶိုတ်းၵၢပ်ႈၵူႈလွင်ႈလွင်ႈ တေလႆႈမႃးမီးၼႂ်းပၢႆးပိၺ်ႇၺႃႇတႆး။ ဢၼ်ၼၼ်ႉ ၸင်ႇလႆႈပဵၼ်တႆး ယူႇၵႂႃႇလႆႈၶၢဝ်းယၢဝ်း ၵိုၵ်းလုမ်ႈၾႃႉၼႆႉၼႆၶႃႈၼေႃႈ။ Value plus modernization ၼႆၶႃႈၼေႃႈ။ ၵႃႈၶၼ်လႄႈ လွင်ႈၶိုတ်းၵၢပ်ႈလေႃးၵၼ်ၼႆႉ ပဵၼ်တႆးဢၼ်ႁဝ်းၶႃႈမုင်ႈမွင်းၵႂႃႇ ၼႂ်းၶၢဝ်းယၢမ်းပၢၵ်ႇပီမိူဝ်းၼႃႈ။ ဢၼ်ၼႆႉပဵၼ်ပၢႆးပိၺ်ႇၺႃႇ ႁဝ်းၶႃႈသၢင်ႈဝႆႉယူႇယၢမ်းတေႃႈလဵဝ်။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်းဢမ်ႇမီးလႄႈၼႆ ၶႃႈႁဝ်းတေၵိုတ်းပႅတ်ႈတီႈၼႆႈႁေယဝ်ႉၵေႃႈ ပေႃးမီးၶေႃႈထၢမ်ၼႆ မုင်ႈမွင်းႁပ်ႉထွမ်ႇၼမ်ၼမ်ၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ပဵၼ်ၸဝ်ႈၵဝ်ႇ လူင်ၵူၺ်း ၸဝ်ႈလႆႈၵိူတ်ႇလႆႈၵူၺ်း ၸိူဝ်းၸၢင်ႈၼႆႉ ၸဝ်ႈသြႃႇ ၶဝ်သွင်ပႃးသၢမ်ပႃးၼေႃႈ ၼႂ်းၵူၼ်းလႄႈ ၸဝ်ႈသြႃႇ တီႈၼႂ်းဝဵင်းၼႂ်းပႃး ၸဝ်ႈၵိူတ်ႇႁူဝ်ၸိူဝ်းၸၢင်ႈၵေႃႈတႆးၼႆႉ မၼ်းတေသၢင်ႈၶတ်းၵၼ်တင်းလူင်ပွင်ၸိုင်ႈ ယဝ်ႉၵေႃႈ တႃႇတေလွတ်ႈၽေး တွၼ်ႈတႃႇၸဝ်ႈၼၼ်ႉ ၸဝ်ႈႁႄႉၵႃႈဝႆႉၸိူင်ႉႁိုဝ်ၼႆ တေႃႇမၼ်းတေပဵၼ်ၽေး တႃႇၸိူဝ်ႉၶိူဝ်းၵႂႃႇမိူဝ်းၼႃႈ ၼႆ ၸဝ်ႈႁႄႉထၢမ်ၸိူင်ႉၼႆၼေႃႈ။ ၸွင်ႇမၼ်းတေပဵၼ်ၽေး တၢင်းလူင်ပွင်ၸိုင်ႈၼႆၶႃႈဝႃႈၼေႃႈ။ ၶိုၼ်းထၢမ်တူၺ်း မိူဝ်ႈၵႆႈၼၼ်ႉၶႃႈၼေႃႈ ၶႃႈဝႃႈ လွၵ်းလၢႆးဢၼ်တေၵႅတ်ႇၶႄၸိူဝ်ႉၶိူဝ်းၼႆႉ ပဵၼ်လႆႈလွၵ်းလႂ်ၵေႃႈ တေလႆႈႁဵတ်းလွၵ်းၼၼ်ႉ၊ မီးလွၵ်းလႂ် မီးတိုဝ်ႉတၢင်းၸိူင်ႉႁိုဝ်ၵေႃႈ တေလႆႈႁဵတ်းၵႂႃႇ။ ၼႂ်းငဝ်းလၢႆးဢၼ်ယၢပ်ႇၽိုတ်ႇၵေႃႈပဵၼ်လႆႈ၊ ၼႂ်းငဝ်းလၢႆးဢၼ်သဵင်ႇတႃႉၵူႈလွင်ႈလွင်ႈၵေႃႈပဵၼ်လႆႈၶႃႈ။ တူၺ်းမိူဝ်ႈငဝ်းလၢႆးမိူဝ်ႈ 1958 ၼၼ်ႉၶႃႈလူးၼႆႉ ၼုမ်ႇသိုၵ်းႁၢၼ်ၶဝ် လႆႈလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇ ဢၼ်ၼၼ်ႉ ၸွင်ႇၶဝ်မႆႈၸႂ်ဝႃႈ မီးၽေးတေႃႇလူင်ပွင်ၸိုင်ႈႁႃႉၼႆ။ ယဝ်ႉၵေႃႈ 1961 မိူဝ်ႈတႆးႁဝ်းၶႃႈ တေမႃးႁူမ်ႈတုမ်ၵၼ်တင်းၸၢဝ်းၶိူဝ်းၵူႈၶိူဝ်းၶိူဝ်း တေတၢင်ႇလၢတ်ႈဝႃႈ သျၢၼ်းမူႇၼၼ်ႉ ၸွင်ႇၶဝ်မႆႈၸႂ်ဝႃႈ တေလႆႈပဵၼ်လွင်ႈၶွင်ႉၶမ်တင်းလူင်ပွင်ၸိုင်ႈႁိုဝ်ၼႆ။ တေႃႈၼင်ႇၼၼ်ၼႃႇၶႃႈ ႁဝ်းၶႃႈႁဵတ်းပႃး ပၢႆးပိၺ်ႇၺႃႇၸိူဝ်ႉၶိူဝ်းတႆးၼႆႉၵေႃႈၼႃႇ တေမီးယူႇၵူၺ်း။ ယွၼ်ႉပိူဝ်ႈဝႃႈ ၶဝ်ဢမ်ႇမီးဝႆႉၼႂ်းပၵ်းပိူင်လၵ်းမိူင်းၶဝ်ၶႃႈၼႃႇ၊ ပွင်ႇဝႃႈ ၶဝ်ဢမ်ႇပၼ်ၶႂၢင်ႉဝႆႉ။ ၵူၺ်းၵႃႈ ႁဝ်းၶႃႈတေဢမ်ႇႁဵတ်းသင်ယဝ်ႉၼႄႇၼႆ။ ႁဝ်းၶႃႈလႆႈမႃးႁၼ်ဢီႈသင်ၶႃႈလႃႇၼႆ ႁဵတ်းလႆႈလွၵ်းလႂ်ၵေႃႈႁဵတ်းၵႂႃႇ၊ ႁဵတ်းလႆႈလွၵ်းလႂ်ၵေႃႈႁဵတ်းၵႂႃႇၼၼ်ႉ မၼ်းတေၼႄမႃးဝႃႈ မီးဢီႈသင်ႁဝ်းၶႃႈ ဢၼ်ႁဝ်းၶႃႈတေလႆႈငူပ်ႉငီႉတေႃႇၼႂ်းလူင်ပွင်ၸိုင်ႈ။ ပေႃးဝႃႈႁဝ်းၶႃႈႁဵတ်းမီးၼိုင်ႈ မၼ်းတေမီးဢၼ်တေႃႇလွင်းမၼ်းမႃးၶႃႈၼေႃႈ။ မီးသုၼ်သေတႄႉၵေႃႈ ဢမ်ႇၸၢင်ႈၵႂႃႇတေႃႇလွင်းသင်။ ပေႃးႁဝ်းၶႃႈမီးဝႆႉ 10 ၼႆ တၸၢင်ႈတေႃႇလွင်းမႃးၶႃႈ။ ယွၼ်ႉၼၼ်လႄႈ တိုဝ်ႉတၢင်းသဵၼ်ႈတၢင်းဢၼ်ၼႆႉ မၼ်းတေယၢပ်ႇယူႇၵူၺ်း။ ယွၼ်ႉပိူဝ်ႈဝႃႈ မၼ်းပဵၼ်ၶေႃႈၵႂၢမ်းမႂ်ႇမႂ်ႇ ပဵၼ်သဵၼ်ႈတၢင်းမႂ်ႇမႂ်ႇ ပဵၼ်တၢင်းႁဵတ်းသၢင်ႈဢၼ်ၼႂ်းတႆးႁဝ်းၶႃႈ ၽူႈဢွၼ်ႁူဝ်တႆး ၵူႈသႅၼ်းသႅၼ်း ၵူႈတီႈတီႈ ဢမ်ႇယၢမ်ႈဢွၼ်ႁဵတ်းမႃးလႄႈၼႆ မၼ်းတေယၢပ်ႇယူႇ။ ၵူၺ်းၵႃႈတႄႉ ႁဝ်းၶႃႈႁတ်းဝႃႈ လူဝ်ႇလႆႈၶတ်းၸႂ်ႁဵတ်းတူၺ်းဢေႃႈ၊ လူဝ်ႇလႆႈသဵင်ႇတႃႉတူၺ်းဢေႃႈ။ ဢၼ်ၼႆႉမၼ်းပဵၼ်ၼမ်ႉၵတ်ႉတႆးႁဝ်းၶႃႈယဝ်ႉ၊ တေႁဵတ်းလႆႈ ဢမ်ႇႁဵတ်းလႆႈၼၼ်ႉတႄႉ ႁၼ်ထိုင်ၸိူင်ႉၼၼ်ၶႃႈ။ တႃႇတီႈသိမ်းၸိူဝ်ႉၶိူဝ်း ပၢၼ်မိူင်းၸဝ်ႈၶဝ် ၸဝ်ႈသြႃႇပၢၼ်သမ်ႉဝႃႈ မိူဝ်ႈၼၼ်ႉၸဝ်ႈဝႃႈ ႁႃၶွၼ်ႉမႃးၵွၼ်ႇ ႁူဝ်ၸဝ်ႈ ၵမ်းလဵဝ် လွင်ႈလွတ်ႈၽေးၵၼ်ၸဝ်ႈ ၵၢၼ်တႆးဢၼ်ဝႃႈၼႆႉ ၵၢၼ်ႁဝ်းႁဵတ်းၼႆႉ ပီႈၼွင်ႉႁဝ်းလႆႈႁဵတ်းယဝ်ႉ တီႈၼႆႈမၼ်းၵေႃႈသမ်ၶၼ်ၶႃႈ ၼႆၸဝ်ႈလႆႈတူၺ်းၼႆႉၼေႃႈ။ ပေႃးၽၢၵ်ႇတီႈၼႆႈ တူဝ်ၸဝ်ႈၵဝ်ႇႁဝ်းၵေႃႈ ႁဵတ်းႁႂ်ႈပိူၼ်ႈပၼ်ၶႂၢင်ႉႁဵတ်း ယင်းပဵၼ်ၵၢၼ်ႁဵတ်းၶိုၼ်း ပဵၼ်ပၼ်ႁႅင်းၵၢၼ် ႁဝ်းၶႃႈႁဵတ်းၼႆႉ မၼ်းၽိတ်းၼႂ်းမူႇပတဵၵ်ႇလႂ် ၽိတ်းမူႇပတဵၵ်ႇလႂ် ႁဝ်းၵေႃႈၼႆႉ ၸွင်ႇလႆႈတၢင်ႇမႃး မၼ်းၸႂ်ႈၸႂ်ႈၼိုင်ႈၼေႃႈ။ ပေႃးဝႃႈပဵၼ်ၵၢၼ်ၸိူဝ်ႉၶိူဝ်းၸဝ်ႈၵဝ်ႇၶိုၼ်းၼႆႉ ၸွင်ႇ ယူႇတီႈႁဝ်း ႁႂ်ႈႁပ်ႉႁဵတ်းတူၺ်း ၸဝ်ႈၽူႈမႃးတေႃႇၵၼ်ၼၼ်ႉ ၸိူင်ႉၼႆ ၸဝ်ႈၵဝ်ႇ တၢင်ႇဝႆႉ ၵူႈၵေႃႉၵႅၼ်ႇတေႃႇ ၸဝ်ႈမေႃႁၵ်ႉ ၸိူဝ်ႉၶိူဝ်းၸဝ်ႈၵဝ်ႇ ဝႃႈတီႈသိမ်းၸဝ်ႈၵဝ်ႇ ၸၢမ်းၼႆႉ ၼၼ်ႉၼႃႇ။ ပေႃးမႆႈၸႂ်လွင်ႈမၢႆမီႈၶႃႈၼေႃႈ၊ ပေႃးမႆႈၸႂ်လွင်ႈမၢႆမီႈၼႆၸိုင် ၼႂ်းလူင်ပွင်ၸိုင်ႈ မိူဝ်ႈပၢၼ်တဵင်းသဵင်ႇၼႆႉ မၼ်းယၢမ်ႈၵႂႃႇလူင်းလၢႆးမိုဝ်းဝႆႉတီႈ UN ဢၼ်ၼိုင်ႈၶႃႈၼေႃႈ။ မၼ်းပဵၼ်ဢီႈသင်ၶႃႈလႃႇၼႆ indigenous language ၼႆၶႃႈ။ မၼ်းၵႂႃႇလူင်းလၢႆးမိုဝ်းဝႆႉ ဝႃႈသင်ၶႃႈလႃႇ၊ ၸၢဝ်းၶိူဝ်းၼိုင်ႈၶိူဝ်းၼႆႉ မီးသုၼ်ႇပူၵ်းပွင်ၵႂၢမ်းလၢတ်ႈ ႁင်းၽႂ်ႁင်းမၼ်း လႄႈ မီးသုၼ်ႇသၢင်ႈ training center တီႈၽိုၵ်းသွၼ်ပၼ် လိၵ်ႈလၢႆးၵႂၢမ်းလၢတ်ႈ ၸိူဝ်ႉၶိူဝ်းၸဝ်ႈၵဝ်ႇလႆႈၼႆၶႃႈဝႃႈ။ ဢၼ်ၼႆႉ လူင်ပွင်ၸိုင်ႈမိူင်းႁဝ်းၶႃႈ လူင်းလၢႆးမိုဝ်းဢႃႈ။ ယွၼ်ႉပိူဝ်ႈ လူင်ပွင်ၸိုင်ႈမိူင်းႁဝ်းၶႃႈ လူင်းလၢႆးမိုဝ်းလႄႈ UNESCO ၶဝ် UNICEF ၶဝ်ၸိူဝ်းၼႆႉ မႃးၸွႆႈထႅမ် ၼႂ်းၵၢၼ်လႅၵ်ႈလၢႆႈပၢႆးပိင်ႇၺႃႇ တေႃႇထိုင်ဝၼ်းမိူဝ်ႈၼႆႉၶႃႈၼႆႉ။ တႃႇတေလႆႈငိုၼ်းလႄႈ မၼ်းၵေႃႈလူင်းလၢႆးမိုဝ်းဢႃႈ၊ ပိူၼ်ႈၵေႃႈမႃးၸွႆႈဢဝ်ငိုၼ်း။ ၸိူင်ႉၼႆလႄႈၼႆႉ ႁဝ်းၶႃႈႁၼ်ဝႃႈ ၵၢၼ်သၢင်ႈႁူင်းႁဵၼ်း ဢမ်ႇၼၼ်ၵေႃႈ တီႈၽိုၵ်းသွၼ် တႃႇတေသွၼ်လိၵ်ႈလၢႆးၸဝ်ႈၵဝ်ႇၼႆႉ ဢမ်ႇၽိတ်းပိူင်။ လူင်ပွင်ၸိုင်ႈႁဝ်းၶႃႈ လူင်းလၢႆးမိုဝ်းဝႆႉယူႇ ဢၼ်ၼႆႉဢမ်ႇၽိတ်းပိူင်။ ပေႃးဝႃႈမႃးတူၺ်းၶိုၼ်း လၵ်းမိူင်း 2008 ၵေႃႈ မၼ်းလၢတ်ႈဝႆႉၶေႃႈၼိုင်ႈ ၸၢဝ်းၶိူဝ်းၵူႈၶိူဝ်းၶိူဝ်းၼႆႉ မီးသုၼ်ႇထိင်းသိမ်း ၽိင်ႈငႄႈလိၵ်ႈလၢႆးၵႂၢမ်းလၢတ်ႈၸဝ်ႈၵဝ်ႇလႆႈ။ ဢၼ်ၼႆႉၵေႃႈ ဢဝ်မၢႆမီႈဝႃႈ လၵ်းမိူင်း 2008 ဝႃႈၼႆ ၼႆႉၵႅတ်ႇၶႄဝႆႉယူႇ။ ယွၼ်ႉၼၼ်လႄႈ ႁဝ်းၶႃႈႁတ်းဝႃႈ ၶဝ်ႈပိူင်ယူႇ ၼႆၶႃႈၼေႃႈ။ ဢၼ်ပဵၼ်တီႈတႆးၼႆႉ မၼ်းသမ်ႉ မၼ်းၽိတ်းပိူင်ၵၼ်ၼႃႇ မၼ်းသမ်ႉ မၼ်းၵႅတ်ႇပိူင်ၵၼ် တင်းတႆး တင်းႁူဝ်ၶႃႈၼႃႇ။ တူဝ်တႅမ်ႈမၼ်းသမ်ႉ ၼႃႈပဵၼ်တီႈၼၼ်ႉၼႃႇ။ ၵေႃႈလႆႈတင်းလူင်ၶႃႈ လႆႈသမ်ႉတႅမ်ႈဢဝ်တူဝ်ၼိုင်ႈတူဝ်သီႇ တႄႇဢဝ်တီႈတႅမ်ႈမႃး ဝူၼ်ႉၵၼ်တင်းၼမ်ၼႆႉ တႄႇဢဝ်တီႈတႆးလမ် မိူင်းဝႅတ်ႉၼၢမ်း တႆးလမ် တႆးလူင်း ၶဝ်မႃး တေႃႇထိုင်တႆးႁဝ်း တႆးၼိူဝ် ၼႂ်းမိူင်းၶႄႇလႄႈသင် တႆးၼႂ်းမိူင်းႁူမ်ႈတုမ်မိူင်းမၢၼ်ႈ တႆးၼႂ်းမိူင်းတႆးလႄႈသင် တႆးၼႂ်းမိူင်းဢိၼ်းတီးယႃး တႆးဢႃႇသၢမ်ႇ ဢဝ်ၸိူဝ်းၼၼ်ႉလႄႈသင် ၸႂ်ႉတူဝ်သီႇၵေႃႉၵေႃႉၼႃႇ။ ဢၼ်တႅမ်ႈတူဝ်သီႇၼႆႉ မၼ်းၵေႃႈလႆႈဢၼ်ၼႆႉ တီႈၵေႃႉတႆးလႄႈ တႆးလိုဝ်ႉ ပီႈၼွင်ႉတႆးလိုဝ်ႉ သိပ်းသွင်ပၼ်းၼႃးဝႆႉၼႃႇ။ သင်ၸိူဝ်ႉဝႃႈ ႁဝ်းႁူမ်ႈၵၼ်ၸႂ်ႉတိုဝ်း ဢၼ်ႁူမ်ႈၵၼ်ၼမ်ၼမ်ၼႆႉ ပီႈၼွင်ႉတႆးၵူႈထုင်ႉၵူႈတီႈ ဢၼ်ႁဝ်းႁူမ်ႈၵၼ်ၸႂ်ႉတိုဝ်းၼမ်ၼမ်ၼႆႉ ၵဵဝ်ႇလူၺ်ႈလွင်ႈႁူင်းႁဵၼ်း ႁိုဝ် သၢင်ႇသီႇႁိုဝ်ၼႆႉ ႁဝ်းတႅမ်ႈၸိုဝ်ႈတႆးဝႃႈ ႁဝ်းတႆးၼႃႇ ဢၼ်ပဵၼ်တူဝ်ဢိင်းၵလဵတ်ႈၼၼ်ႉ ႁဝ်းႁူမ်ႈၵၼ်ၸႂ်ႉတႅမ်ႈ ဢၼ်လဵဝ်ၵၼ် ဢၼ်တႆးၵူႈဝၢၼ်ႈၵူႈမိူင်း တႆးၵူႈၸိုင်ႈမိူင်း တႆးမိူင်းဝႅတ်ႉၼၢမ်းလႄႈသင် တႆးမိူင်းလၢဝ်းလႄႈသင် တႆးမိူင်းၶႄႇလႄႈသင် တႆးမိူင်းႁူမ်ႈတုမ်မိူင်းမၢၼ်ႈလႄႈသင် တႆးမိူင်းဢိၼ်းတီးယႃးလႄႈသင် ဢၼ်ၼႆႉ ႁႂ်ႈတႅမ်ႈႁူမ်ႈၵၼ်ၼမ်ၼမ်လႄႈ ဢၼ်ၼႆႉၼႆႉ သမ်ႉမီးတီႈၵေႃႉတႆး ႁႂ်ႈႁဵတ်းလႄႈ တၢင်းပီႈၼွင်ႉတႆး တီႈသွင်တီႈဢွၼ်ႇဝႆႉၼႆႉ ဢၼ်ၼၼ်ႉ ၵေႃႈၶႂ်ႈၼႃႈတူၺ်း လွင်ႈထိုင်ၼႃႈ ၸိူဝ်းဝႃႈ ႁဝ်းတႅမ်ႈတူဝ်သီႇ ႁဝ်းတႅမ်ႈတူဝ်မၢၵ်ႇၵူၼ်း ၵူႈမိူင်း တင်းသီႇၵူႈမိူင်းၼႃႇ ႁႂ်ႈပဵၼ်ၸုမ်းၶုၼ်ႁိုဝ် ၵေႃႈၶႂ်ႈၵေႃႈထၢမ်ၶိုၼ်းၼႃႇ။ ယွၼ်ႉပိူဝ်ႈမၼ်းပဵၼ်ၶေႃႈပၼ်တၢင်းႁၼ်ထိုင်လႄႈ ၼႆႉၶႃႈတေယုၵ်ႉၵႂႃႇၼႂ်းပၢင်ၵုမ်ၵေႃႇတႆးၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸိုဝ်ႈမုၵ်ႉၸုမ်းဢၼ်ဝႃႈၼၼ်ႉ လႆႈႁဵတ်းၼႂ်းပၢင်ၵုမ်ၶွပ်ႈပီ ၼၼ်ႉၵေႃႈ မိူဝ်ႈႁဝ်းၶႃႈသၢင်ႈမုၵ်ႉၸုမ်းၼၼ်ႉမႃးလႄႈၼႆႉ ၶႃႈၵေႃႈလႆႈဝႆႉၵေႃႈဢမ်ႇယႃႉလႆႈၶႃႈၼေႃႈ။ တႄႉပဵၼ်ဢၼ်မုၵ်ႉၸုမ်း ၽူႈၶဝ်ႈမုၵ်ႉၸုမ်းၵူႈၵေႃႉၵေႃႈ တေလႆႈႁူမ်ႈၸွမ်းႁႂ်ႈၵေႃႈ တိူင်ႇပၢင်ႇၵၼ် ထဵင်ၵၼ်တူၺ်း လီလီငၢမ်းငၢမ်း ပေႃးဝႃႈမႅၼ်ႈ တွင်းလႆႈလႅၵ်ႈလၢႆႈမၼ်းၶႃႈၼေႃႈ။ ဢၼ်ၼႆႉမၼ်းပဵၼ်လၢႆးႁဝ်းၶႃႈ တမ်းၸိုဝ်ႈမုၵ်ႉၸုမ်းမႃး။ ထႅင်ႈဢၼ်ၼိုင်ႈ လွင်ႈတၢင်းဢၼ်ႁဝ်းၶႃႈလႆႈၸႂ်ႉတိုဝ်ႉၼၼ်ႉတႄႉၼႆႉ ယွၼ်ႉပိူဝ်ႈဝႃႈ တီႈႁဝ်းၶႃႈၼႆႉသွၼ် ၵေႃႇတႆးတႄႉၵေႃႈ တႃႇၵႆႇၶိုၼ်းၸမ်ၼႃႈတႆးၶႃႈၼေႃႈ၊ ၽၢႆႇတႆးမၼ်းမီးလွင်ႈႁွင်ႉၶႂၢမ်းသင်။ ၵူၺ်းၵႃႈ တီႈၼၼ်ႉၼႆႉ ႁဝ်းၶႃႈသွၼ်ၾၼ်ႇၼႄတိၵ်ႉၶႃႈၼေႃႈ၊ တီႈႁဝ်းၶႃႈသွၼ်လွၼ်ႇသဵင်ဢင်းၵိတ်ႉ ဢွၵ်ႇသဵင်ဢင်းၵိတ်ႉၼႆႉ ပေႃးဝႃႈ တီႈၵေႃႈ မၼ်းၸင်ႇၵွႆႈဢွၵ်ႇသဵင်တႃႇၼၼ်ႉၶႃႈၼႃႇ။ ပေႃးပဵၼ်ထႃႉၵေႃႈ မၼ်းၵေႃႈပဵၼ်ထီႇၶႃႈယိင်း၊ ႁဝ်းၶႃႈဢမ်ႇၸႂ်ႈထႆးၶႃႈလႄႈၼႆႉ။ ယွၼ်ႉၼၼ်လႄႈ ႁဝ်းၶႃႈႁၼ်ဝႃႈ ပေႃးၶႂ်ႈဢွၵ်ႇသဵင်တႃႇတႄႉတႄႉ ၵႃႈတေလႆႈပဵၼ်တီႈ၊ ယွၼ်ႉၼၼ်လႄႈ ႁဝ်းၶႃႈၸႂ်ႉတီႈဝႆႉၶႃႈဢေႃႈ။ ယွၼ်ႉၼၼ် မၼ်းပဵၼ်သဵင်ဢင်းၵိတ်ႉဝႆႉလႄႈ မၼ်းဢမ်ႇၸႂ်ႈလိၵ်ႈႁဝ်းလႄႈ ႁဝ်းၶႃႈတႄႉ ယႃႇပေႁၼ်ဝႃႈ မၼ်းပဵၼ်လွင်ႈၵိတ်ႇၸႂ်သင်ၼႆၶႃႈၼေႃႈ။ ၶႂ်ႈယွၼ်းတွပ်ႇၸဝ်ႈႁဝ်းၸိူင်ႉၼၼ်ၼႆၶႃႈ။